မႂ်ႇသုင်ၶႃႈ။ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေမႃးလၢတ်ႈလူၺ်ႈလွင်ႈ တုၵ်ႉၶသၸ်ႉၸႃႇ ၼႆၶႃႈဢေႃႈ။ တုၵ်ႉၶသၸ်ႉၸႃႇ ဢၼ်ဝႃႈၼႆႉ ပဵၼ်တၢင်းတုၵ်ႉၶ။ တၢင်းတုၵ်ႉၶၼၼ်ႉသမ်ႉပဵၼ် လွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ ၼႆလႄႈ ၸိုဝ်ႈဝႃႈ တုၵ်ႉၶသၸ်ႉၸႃႇ။ လွင်ႈတၢင်းဢၼ်ႁဵတ်းႁႂ်ႈမီးလွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ ၸိူဝ်းၼႆႉသမ်ႉပဵၼ် ဢဝိၸ်ႉၸႃႇ။ ဢဝိၸ်ႉၸႃႇ ဢၼ်ဝႃႈၼၼ်ႉသမ်ႉပဵၼ် လွင်ႈဢမ်ႇႁူႉၸႅင်ႈၼႂ်း ဢရိယသၸ်ႉၸႃႇသီႇပိူင် ဢၼ်ပဵၼ် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ လႄႈ မၵ်ႉၵသၸ်ႉၸႃႇ သီႇပိူင်ၼႆႉလႄႈ ၵူၼ်းႁဝ်းတင်းလၢႆ မိူဝ်ႈလႆႈၵိူတ်ႇမႃးယဝ်ႉ ၵေႃႈမီးလွင်ႈၵႄႇ လွင်ႈၸဵပ်း လွင်ႈတၢႆ ပဵၼ်ထမ်ႇမတႃႇ ဢမ်ႇမီးၽႂ်ဝႄႈလွတ်ႈလႆႈ။ ၵိူတ်ႇပဵၼ်ၶုၼ်ၽီၶုၼ်သၢင် တေႇဝတႃႇၵေႃႈ ဢမ်ႇလွတ်ႈတၢင်းတၢႆ။ ၵိူတ်ႇပဵၼ်ၵူၼ်းမၼုသႃႇ ၵိူတ်ႇပဵၼ်သတ်းတိရိတ်ႉသၢၼ်ႇ ၵေႃႈဢမ်ႇလွတ်ႈလႆႈ တၢင်းၵႄႇထဝ်ႈ တၢင်းၸဵပ်းၵႅၼ်ႇ လႄႈ တၢင်းတၢႆ။ ၸိူဝ်းၼႆႉလႄႈ ပဵၼ်တၢင်းတုၵ်ႉဢၼ်ယႂ်ႇလူင် ၶွင်သတ်းတင်းလၢႆ။ ၵွပ်ႈပိူဝ်ႈသူၵဝ်ႁဝ်းႁႃးတင်းလၢႆ ဢမ်ႇႁူႉထိုင် ဢမ်ႇႁူႉၸႅင်ႈၼႂ်း ဢရိယသၸ်ႉၸႃႇသီႇပိူင်သီႇပႃးလႄႈ ၸိူဝ်းသူလႄႈႁဝ်းႁႃးတင်းလၢႆ ၸင်ႇလႆႈမႃးၵိူတ်ႇတၢႆ ၵိူတ်ႇတၢႆ ပၼ်ႇတူင်ႇယူႇတီႈၼႂ်းလေႃးၵသမ်ႇသရႃႇလူင်ၼႆႉ ဢမ်ႇႁူႉတီႈသုတ်းသဵင်ႈလႆႈ။ လိူဝ်သေတၢင်းတုၵ်ႉ ဢၼ်ပဵၼ်လွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ ၸိူဝ်းၼႆႉယဝ်ႉ ၵေႃႈယင်းမီးတၢင်းတုၵ်ႉ ဢၼ်ယွႆႈယွႆႈယမ်ႉယမ်ႉ ထႅင်ႈတင်းၼမ်လူးၵွၼ်ႇ။ ၸိူင်ႉၼင်ႇ တုၵ်ႉၼႂ်းလွင်ႈၼႃႈၵၢၼ်တၢင်းငၢၼ်း၊ တုၵ်ႉၼႂ်းလွင်ႈႁႃၵိၼ်လဵင်ႉတွင်ႉ၊ တုၵ်ႉၼႂ်းလွင်ႈတၢင်းႁၵ်ႉ၊ တုၵ်ႉၼႂ်းလွင်ႈၼႃႈႁေႃတေႃႇႁိူၼ်း၊ ၼင်ႈယူႇၵေႃႈပဵၼ်တုၵ်ႉ၊ ၼွၼ်းယူႇၵေႃႈပဵၼ်တုၵ်ႉ၊ ၸုၵ်းယူႇၵေႃႈပဵၼ်တုၵ်ႉ၊ ပႆယူႇၵေႃႈပဵၼ်တုၵ်ႉ၊ ၵိၼ်ယူႇၵေႃႈပဵၼ်တုၵ်ႉ။ ဢမ်ႇမီးၶၢဝ်းယၢမ်းလႂ် ဢၼ်ဢမ်ႇမီးတၢင်းတုၵ်ႉ။ ပဵၼ်ၵူၼ်းမၢၵ်ႈမီး ၵူၼ်းၵွတ်ႇၽၢၼ် ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းၸၼ်ႉသုင် ၸၼ်ႉတႅမ်ႇ ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းမီးၸိုဝ်ႈသဵင် ႁိုဝ်ဢမ်ႇမီးၸိုဝ်ႈသဵင် ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းမီးလွင်ႈမူၼ်ႈမူၼ်ႈသိူဝ်းသိူဝ်းယူႇ ၵေႃႈမီးတၢင်းတုၵ်ႉ။ ပဵၼ်ၼၢင်းယိင်းႁိုဝ် ၵူၼ်းၸၢႆး ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းသုင်ႁိုဝ် ၵူၼ်းပွၵ်ႉ ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းႁၢင်ႈလီ ႁိုဝ် ၵူၼ်းႁၢင်ႈၸႃႉ ၵေႃႈမီးတၢင်းတုၵ်ႉ။ ပဵၼ်ၵူၼ်းလမ်ႁိုဝ် ၵူၼ်းၶၢဝ် ၵေႃႈမီးတၢင်းတုၵ်ႉ။ တၢင်းတုၵ်ႉဢၼ်ဝႃႈၼႆႉ မၼ်းမီးသွၼ်ႉယူႇၼႂ်းတၢင်းသိူဝ်း။ တၢင်းသိူဝ်းဢၼ်ဝႃႈၼႆႉၵေႃႈ မီးသွၼ်ႉယူႇၼႂ်းတၢင်းတုၵ်ႉ။ ၸိူဝ်းၼႆႉလႄႈ ႁွင်ႉဝႃႈ တုၵ်ႉၶသၸ်ႉၸႃႇ။ လွင်ႈတုၵ်ႉၶ တင်းသဵင်ႈတင်းမူတ်းၼႆႉ မႃးတီႈလွင်ႈၵိူတ်ႇ။ လွင်ႈၵိူတ်ႇဢၼ်ဝႃႈၼၼ်ႉသမ်ႉ မႃးတီႈဢဝိၸ်ႉၸႃႇ လွင်ႈဢမ်ႇႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်။ ၼင်ႇႁိုဝ်ႁဝ်းႁႃးတင်းလၢႆ ပေႃးတေဢမ်ႇလႆႈမႃးၵိူတ်ႇ လႄႈ မီးတၢင်းတုၵ်ႉ ဢၼ်ပဵၼ်တၢင်းၵႄႇထဝ်ႈ လွင်ႈၸဵပ်းၵႅၼ်ႇ လႄႈ တၢင်းတၢႆ ၸိူဝ်းၼႆႉၼႆၸိုင် ႁႂ်ႈႁဵၼ်းႁူႉ ႁႂ်ႈၸႅင်ႈလႅင်းၼႂ်းဢရိယသၸ်ႉၸႃႇသီႇပိူင်သီႇပႃး ၼႂ်းၸူဝ်ႈၸၢတ်ႈၼႆႉ။ မိူဝ်ႈႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်သီႇပႃးယဝ်ႉ တေၸၢင်ႈတႅပ်းၶၢတ်ႇပႅတ်ႈလႆႈ ၸၢတ်ႈၽဝ လွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈႁဝ်း လႆႈႁေႃးသင်ႇသွၼ်ဝႆႉၼင်ႇၼႆဝႃႈ ဢိမသမိင်ႇ သတိ ဢိထင်ႇ ႁေႃးတိ။ မိူဝ်ႈၸိူင်ႉၼႆမီး ၸိူင်ႉၼႆၸိုင်မီး။ ဢိမသုပထႃႇ ဢိထင်ႇ ဢုပသတိ။ ၵွပ်ႈၸိူင်ႉၼႆၵိူတ်ႇၶိုၼ်ႈ ၸိူင်ႉၼႆၸိုင်ၵိူတ်ႇၶိုၼ်ႈ။ ဢိမသမိင်ႇ ဢသတိ ဢိထင်ႇ ၼ ႁေႃးတိ။ မိူဝ်ႈၸိူင်ႉၼႆဢမ်ႇမီး ၸိူင်ႉၼႆၸိုင်ဢမ်ႇမီး။ ဢိမသႃႇ ၼိရေႃးထႃႇ ဢိထင်ႇ ၼိရေႃးသတိ။ ၵွပ်ႈၸိူင်ႉၼႆမွတ်ႇႁၢႆၵႂႃႇ ၸိူင်ႉၼႆၸိုင်မွတ်ႇႁၢႆၵႂႃႇ။ ၼႆႉပဵၼ် ဢိထပ်ႉပတ်ႉၸယတႃႇ ဢၼ်ပဵၼ်ပိူင်တၢႆတူဝ်ၶွင်သၽႃႇဝ ပဵၼ်ပတိၸ်ႉၸသမုပ်ႉပၢတ်ႈ ဢၼ်မီးလွင်ႈၵွင်ႉၵၢႆႇၵၼ်သေ ၵိူတ်ႇၶိုၼ်ႈ ပဵၼ်ထမ်ႇမတႃႇ။ တၢင်းတုၵ်ႉဢၼ်ဝႃႈၼႆႉ မီးတၢင်းတုၵ်ႉၽၢႆႇၼွၵ်ႈတူဝ်၊ တၢင်းတုၵ်ႉၽၢႆႇၼႂ်းတူဝ် လႄႈ တၢင်းတုၵ်ႉၽၢႆႇၼႂ်းၸႂ်။ ႁႂ်ႈမေႃႁူႉလႄႈ ပွင်ႇၸႅင်ႈလႅင်းၸႂ်ဝႃႈ တၢင်းတုၵ်ႉၽၢႆႇၼွၵ်ႈတူဝ် ပဵၼ်ဢီႈသင်၊ တၢင်းတုၵ်ႉၽၢႆႇၼႂ်းတူဝ် ပဵၼ်ဢီႈသင် လႄႈ တၢင်းတုၵ်ႉၽၢႆႇၼႂ်းၸႂ် သမ်ႉပဵၼ်ဢီႈသင်။ တၢင်းတုၵ်ႉၼႂ်းၸၢတ်ႈပၢၼ်ၵူၼ်းႁဝ်းၼႆႉ ဢမ်ႇဝႃႈတေပဵၼ် တၢင်းတုၵ်ႉၼႂ်းလွင်ႈၼႃႈၵၢၼ်တႃငၢၼ်း၊ တၢင်းတုၵ်ႉၼႂ်းလွင်ႈႁႃၵိၼ်လဵင်ႉတွင်ႉ၊ တၢင်းတုၵ်ႉၼႂ်းၼႃႈႁေႃတေႃႇႁိူၼ်း၊ တၢင်းတုၵ်ႉၼႂ်းလွင်ႈတၢင်းႁၵ်ႉ၊ တၢင်းတုၵ်ႉၼႂ်းလွင်ႈၶူဝ်းၶွင်ႁိူၼ်းယေး၊ တၢင်းတုၵ်ႉၼႂ်းလွင်ႈၶႂ်ႈလႆႈၶႂ်ႈမီး၊ တၢင်းတုၵ်ႉၼႂ်းလွင်ႈပဵၼ်လွင်ႈမီး လႄႈ တၢင်းတုၵ်ႉၼႂ်းလွင်ႈဢမ်ႇပဵၼ်ဢမ်ႇမီး။ လွင်ႈတၢင်းတုၵ်ႉၸိူဝ်းၼႆႉၼႆႉ ၵူၼ်းမၢင်ၸိူဝ်းၶဝ်တႄႉဝႃႈ ပဵၼ်လွင်ႈထမ်ႇမတႃႇၶွင်ၵူၼ်းႁဝ်းၼႆယူႇ။ ၵူၺ်းၵႃႈ ၵူၼ်းမၢင်ၸိူဝ်းၶဝ်တႄႉ ဝႆႉပဵၼ်လွင်ႈယႂ်ႇသေ ဝႄႈပႅတ်ႈ ဝၢင်းပႅတ်ႈ ဢုပဵၵ်ႉၶႃႇပႅတ်ႈ ထိင်းသိမ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶွင်ၸဝ်ႈၵဝ်ႇ ပဵင်းပေႃးၸႂ်ၼႂ်းလွင်ႈဢၼ်မီးယူႇ ပဵၼ်ယူႇ လႄႈ တႅပ်းၶၢတ်ႇပႅတ်ႈလွင်ႈၶႂ်ႈလႆႈၶႂ်ႈမီးၶႂ်ႈပဵၼ် ၸိူဝ်းၼၼ်ႉလႆႈသေ တင်းသဵင်ႈတင်းမူတ်းယဝ်ႉ။ ပဵၼ်ၽူႈယူႇဢုပဵၵ်ႉၶႃႇ မီးတၢင်းၵတ်းယဵၼ်ယူႇ ထွၼ်ဢွၵ်ႇပႅတ်ႈဢုပႃႇတၢၼ်ႇ လွင်ႈယိုတ်းမၼ်ႈပၼ်ႈၵႅၼ်ႇ ၼႂ်းလုၵ်ႈလေႃးၵႃႉ လွင်ႈယိုတ်းမၼ်ႈပၼ်ႈၵႅၼ်ႇ ၼႂ်းၶၼ်ႇထႃႇႁႃႈပႃး လွင်ႈယိုတ်းမၼ်ႈပၼ်ႈၵႅၼ်ႇ ၼႂ်းၸၢတ်ႈၽဝႃႉ။ ၵွပ်ႈပိူဝ်ႈဝႃႈ တၢင်းတုၵ်ႉဢၼ်ယႂ်ႇလူင်ၼႆႉ ပဵၼ်လွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ။ မိူဝ်ႈႁူႉထိုင်လွင်ႈတၢင်းတုၵ်ႉ ႁူႉၸႅင်ႈၼႂ်းလွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ ႁူႉလွင်ႈမွတ်ႇႁၢႆဢမ်ႇလိူဝ်ၶွင်တၢင်းတုၵ်ႉ လႄႈ ႁူႉသဵၼ်ႈတၢင်းပတိပတ်ႉ ႁႂ်ႈထိုင်လွင်ႈမွတ်ႇႁၢႆ ဢမ်ႇႁႂ်ႈမီးလိူဝ်တၢင်းတုၵ်ႉတင်းသဵင်ႈ ၸိူင်ႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈထွမ်ႇႁဝ်းၶဝ်တင်းသဵင်ႈ မႂ်ႇသုင်သေၵမ်းၶႃႈ။